ၼင်ႈၽႃႇဝၼႃႇ 1 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ တူဝ်သုမႃးၸဝ်ႈ ဢရိယႃႇပႅတ်ႇၸဝ်ႈ ၵူႈၸဝ်ႈၸဝ်ႈၶႃႈ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ။ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ဢရိယႃႇၸဝ်ႈ ပူတ်းပွႆႇဝၢင်း ၶၢင်ႉပၼ် ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင်ၶႃႈဢဝ်ၵေႃႉပဵၼ်သြႃႇ သုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁဵတ်းတၢပ်ႈမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းထၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁဵတ်းတၢပ်ႈမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တၢပ်ႈပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ၵေႃႈယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႇ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ၸင်ႇဝႃႈ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼၼ်ႉ ႁွင်ႉဝႃႈ သဵၼ်ႈတၢင်းသၢႆၵၢင်ၼႆႉ။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်း မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သင်လႃႇ၊ ပဵၼ်သဵၼ်ႈတၢင်းပိင်ႇၺႃႇ ဢဝ်ၺၢၼ်ႇပိင်ႇၺႃႇ ဢွၼ်ႁူဝ်ထူဝ်းၼႃႈၵႂႃႇ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ၵူၺ်းၵႃႈ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ဝူၼ်ႉဝႃႈတၢႆ၊ ၶဝ်ႈၼႆၵေႃႈ ဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ဝူၼ်ႉဝႃႈလူႉ၊ ပွင်းၼႆၵေႃႈ ဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆၵေႃႈ ဝူၼ်ႉဝႃႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းတီႈဢၼ်လူမ်းထူၺ်ႈၸႂ် လွင်ႈလွင်ႈလၢႆးလၢႆး ဢမ်ႇၸႂ်ႈ။ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ။ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈ တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၵေႃႈ တိုၼ်းတေလႆႈတၢႆမၢၼ်ႇမၢၼ်ႇ။ ၵွပ်ႈၼၼ်ၼႆ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆၸိုင် ယႃႇပေႁႂ်ႈမၼ်းထဝ်ႈ ယႃႇပေႁႂ်ႈမၼ်းပဵၼ် ယႃႇပေႁႂ်ႈမၼ်းတၢႆၼႆ ၵွပ်ႈပိူဝ်ႈဢမ်ႇပဵၼ်လႆႈၼႆလႄႈ သင်ဝႃႈမၼ်းဢမ်ႇၸႂ်ႈတူဝ်ႁဝ်း မၼ်းပဵၼ်ဢၼတ်ႉတ။ ၵူၺ်းၵႃႈ တၢင်းၼွၵ်ႈတႄႉ မၼ်းဢၼ်မိူၼ်ၼင်ႇ မၼ်းဢၢပ်ႈမိူၼ်ၼင်ႇ ၸႂ်ႉဢၶိင်ႇၶႃႈၶၢဝ်းယၢမ်းႁိုင်ဝႆႉ ဢၼ်ႁူဝ်သိပ်းႁူဝ်သၢဝ်းပီမၼ်း။ ၵူၺ်းၵႃႈ ဢမ်ႇလူဝ်ႇၸႂ်ႉၶိင်ႇၸႂ်ႉၶၢဝ်းၸႂ်ႉယၢမ်းသင် ၼႂ်းၸူဝ်ႈဢၼ်ႁဝ်းၼင်ႈတြႃးၼႆႉ ၶၢဝ်းတၢင်း 1 ၼႃႇရီႇ 2 ၼႃႇရီႇၼႆႉ မၼ်းတေႁၼ်ၸႅင်ႈၸႅင်ႈလႅင်းလႅင်းလီလီ ဢမ်ႇဝႃႈၼုမ်ႇ ဝႃႈမဵဝ်းႁိုဝ် ဝႃႈၵူၼ်းယိင်းၵူၼ်းၸၢႆး ဝႃႈၵူၼ်းပီးၵူၼ်းယွမ် တီႈဢၼ်ဝႃႈဢမ်ႇၸႂ်ႈၶွင်ႁဝ်းၼႆႉ ၸွင်ႇမၼ်းမၢၼ်ႇတႄႉ ၸႂ်ႈတႄႉ ၸိုဝ်ႈတႄႉ ယူႇႁိုဝ်ၼႆ။ ၸွင်ႇဝႃႈမၼ်းႁၼ်ငၢႆႈႁၼ်ၽႂ်းၼႆ တီႈဢၼ်လူမ်းထူၺ်ႈၸႂ်ၼႆႉ မၼ်းၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ တွင်ႉတီႈမၼ်းပွင်းဢဝ် ဝႅပ်ႇ ဝႅပ်ႇယဝ်ႉပွင်းယူႇၼႆ။ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆၸိုင်ၼႆႉ မၼ်းၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ လူမ်းထူၺ်ႈၸႂ်ၼႆႉ ဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈ တွင်ႉတီႈမၼ်းပွင်းယူႇၼၼ်ႉၼႆႉ မၼ်းပွင်းယဝ်ႉ ယႃႇပေႁႂ်ႈမၼ်းဝႅပ်ႇ သင်ဝႃႈမၼ်းဝႅပ်ႇယဝ်ႉ ယႃႇပေႁႂ်ႈမၼ်းပွင်းၶိုၼ်းၼႆ။ သင်ဝႃႈမၼ်းပဵၼ်ၶွင်ႁဝ်းတႄႉၵေႃႈ ႁဝ်းဝႃႈ ပေႃးႁဵတ်းလႆႈၵေႃႈ ႁဵတ်းၸၢမ်းတူၺ်း၊ ႁဵတ်းလႆႈဢမ်ႇႁဵတ်းလႆႈ ဢုပ်ႉပိူင်ႇလႆႈဢမ်ႇလႆႈၼႆၵေႃႈ ၸၢမ်းၵၼ်တူၺ်း။ မၼ်းတိုၼ်းၶဝ်ႈဢွၵ်ႇႁင်းမၼ်းတီႈၼၼ်ႈၼႃႇ။ ပေႃးမိူဝ်ႈလႂ်လႄႈ မၼ်းၶဝ်ႈယဝ်ႉၼႆ မၼ်းဢွၵ်ႇလႄႈသင်၊ မၼ်းဢွၵ်ႇယဝ်ႉ မၼ်းၶဝ်ႈၶိုၼ်းၼၼ်ႉလႄႈသင်၊ ပွင်းယဝ်ႉ မၼ်းဝႅပ်ႇၶိုၼ်းလႄႈသင်၊ ဝႅပ်ႇယဝ်ႉ မၼ်းပွင်းၶိုၼ်းလႄႈသင်ၼႆၵေႃႈ ႁူႉဝႃႈ တိုၼ်းတေတၢႆၼၼ်ႉၼႃႇ။ ပေႃးမိူဝ်ႈလႂ်မီးလူမ်းထူၺ်ႈၸႂ်ၼႆၵေႃႈ တၢႆဢႃႈ။ ပေႃးတၢႆယဝ်ႉၵေႃႈၵိူတ်ႇဢႃႈ၊ ပေႃးၵိူတ်ႇယဝ်ႉၵေႃႈတၢႆဢႃႈ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ၵွပ်ႈပိူဝ်ႈၼၼ် တၢင်းလင်ၼႆႉ လိူဝ်သေတၢင်းၵိူတ်ႇတၢင်းတၢႆၼႆႉ ဢမ်ႇမီးဢၼ်လႂ်။ တၢင်းၼႃႈၼၼ်ႉၵေႃႈ သမ်ႉတေလႆႈတၢႆယူႇ၊ သမ်ႉတေလႆႈၵိူတ်ႇထႅင်ႈၵူၺ်းၼၼ်ႉၵေႃႈ ဢမ်ႇမီးဢၼ်လႂ်ထႅင်ႈ။ ၵွပ်ႈပိူဝ်ႈၼၼ်ၼႆ ပေႃးဝႃႈယင်းတိုၵ်ႉတေမီးဢၼ်ၵိူတ်ႇၵိူတ်ႇတၢႆတၢႆယူႇၸိူင်ႉၼႆၼႆၸိုင်ၼႆ ဢမ်ႇပူၼ်ႉလႆႈၼင်ႇၵဝ်ႇ တုၵ်ႉၶၼႆႉ။ တိုၵ်ႉတေတုၵ်ႉၶယူႇတိၵ်းတိၵ်း၊ တၢႆပဵၼ်သင်ၵေႃႈ တုၵ်ႉၶယူႇတိၵ်းတိၵ်း။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ တူဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ တူဝ်ၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ပႃႇလိႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတ။ တူဝ်ၶွင်ၵဝ် ဢၼ်ဝႃႈၼႆႉ မၼ်းဢမ်ႇၸႂ်ႈၵဝ်ၼေႃႈ၊ ပဵၼ်ဢၼတ်ႉတ။ ႁဝ်းဝႃႈ ပေႃးဢဝ်တႃၼိူဝ်ႉတူၺ်းၵေႃႈ မၼ်းပေႃးပိူင်ႈ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းဢႃႈၼႃႇ။ မၼ်းၼုမ်ႇလူး ထဝ်ႈၵၼ်မႃးၵူႈၵေႃႉ၊ မီးႁူၵေႃႈ ၼူၵ်ႇမႃးလွႆးလွႆး၊ မီးတႃၵေႃႈ မူဝ်းမႃးလွႆးလွႆး၊ မီးၼိူဝ်ႉၼင်ႁဵဝ်ႇ ၼိူဝ်ႉၼင်ဢၼ်ယၢမ်ႈႁၢင်ႈလီႁၢင်ႈငၢမ်းၼႆႉၵေႃႈ ႁဵဝ်ႇမႃးလွႆးလွႆး။ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇ၊ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ပႆၵေႃႈၶၢင်း ၵိၼ်ၵေႃႈၶၢင်း ဢဝ်ၼႃႇ။ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆၸိုင် မၼ်းလူဝ်ႇပဵၼ်ၸိူင်ႉၼၼ်။ ထိုင်ႁၢင်ႈလီႁၢင်ႈငၢမ်းဝႆႉ မိူၼ်ၵၼ်သဵင်ႈသဵင်ႈ၊ ထိုင်ပီးမၼ်းဝႆႉ မိူၼ်ၵၼ်သဵင်ႈသဵင်ႈ၊ ႁႂ်ႈမၼ်းယူႇလီၵိၼ်ဝၢၼ် မိူၼ်ၵၼ်သဵင်ႈသဵင်ႈ။ ၵွပ်ႈပိူဝ်ႈဢမ်ႇပဵၼ်လႆႈၼႆလႄႈ ၸင်ႇဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉလူးၼႆ။ ဢၼ်ၼႆႉ ႁဝ်းတေလႆႈၶိုၼ်း တေလႆႈႁူႉႁၼ်ပွင်ႇၸႅင်ႈလႅင်းၸႂ် ဢၼ်တီႈမၼ်းပဵၼ်တႄႉ။ သဵတ်ႈၸႃႇဢၼ်ဝႃႈၼႆႉ မၼ်းပဵၼ်တႄႉ။ ႁွင်ႉဝႃႈ တုၵ်ႉၶသဵတ်ႈၸႃႇၼႆႉ မၼ်းမီးတႄႉ။ တုၵ်ႉၶသဵတ်ႈၸႃႇၸိူင်ႉႁိုဝ် ပေႃးတေဢဝ်တုၵ်ႉၶသဵတ်ႈၸႃႇ တၢင်းၼွၵ်ႈဝႃႈတႄႉၼႆၵေႃႈ ၸႃႇတိတုၵ်ႉၶႃႇ ၸႃႇရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼပိ တုၵ်ႉၶ ပိယႃႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယႃႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၼႆႉ ႁွင်ႉဝႃႈ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ ဢၼ်ႁဝ်းလႆႈၵိူတ်ႇၸႃႇတိမႃးၼႂ်းတွင်ႉမႄႈ ၶၢဝ်းတၢင်း 8 လိူၼ် 9 လိူၼ် လုမ်းလုမ်းၼၼ်ႉၼႆႉၵေႃႈ ပဵၼ်တုၵ်ႉၶ တုၵ်ႉၶ တုၵ်ႉၶၼႆႉၵေႃႈ ဝူၼ်ႉထတ်းသၢင်တူၺ်းလီလီ ယူႇၼႂ်းတွင်ႉၼၼ်ႉ။ ၸရႃႇတုၵ်ႉၶ ထဝ်ႈမႃးၼႆႉၵေႃႈ ပဵၼ်တုၵ်ႉၶ ၵိူတ်ႇမႃးဝၼ်းၼိုင်ႈၵေႃႈ ထဝ်ႈလိူဝ်ဢၼ်ၵူၼ်းယူႇၼႂ်းတွင်ႉ။ တႄႉဝႃႈ ဢႃႇယုဢသၢၵ်ႈႁဝ်း ထဝ်ႈမႃး 50 60 ၵေႃႈဝႃႈထဝ်ႈ ဢမ်ႇၸႂ်ႈ။ ပဵၼ်လုၵ်ႈဢွၼ်ႇၵေႃႈ တုၵ်ႉၶ မိူၼ်ၼင်ႇပဵၼ်လုၵ်ႈဢွၼ်ႇ ဢမ်ႇၸၢင်ႈလၢတ်ႈသင် ဢမ်ႇၸၢင်ႈၶယၢပ်ႇ တွင်ႉမႆႈၶယၢပ်ႇ ၼူမ်းလႄႈသင် ၶီႈယဵဝ်ႈ ဢမ်ႇၸၢင်ႈၸဵတ်ႉႁင်းၵူၺ်းလႄႈသင် ၸိူဝ်းၼႆႉၵေႃႈ မၼ်းၵေႃႈလိူဝ်သေလူဝ်ႇႁႆႈၵူၺ်းၼႃႇ။ ၼၼ်ႉၵေႃႈတုၵ်ႉၶၼေႃႈ။ ထိုင်တီႈတဵမ်လိူၼ်ၵေႃႈ ၽိုၵ်းၶွမ်ႈ ၽိုၵ်းၵၢၼ်း ၽိုၵ်းယၢင်ႈ ၽိုၵ်းပႆ ၽိုၵ်းဢုပ်ႇ ၽိုၵ်းလၢတ်ႈ လိူၼ်လႄႈသင် ပီလႄႈသင် 2 ပီ 3 ပီၼၼ်ႉလႄႈသင်ၼႆႉၵေႃႈ တုၵ်ႉၶမိူၼ်ၼင်ႇလုၵ်ႈဢွၼ်ႇ။ ပဵၼ်မၢဝ်ႇပဵၼ်သၢဝ်မႃးၵေႃႈ တုၵ်ႉၶမိူၼ်မၢဝ်ႇမိူၼ်သၢဝ်ၼၼ်ႉ။ တႄႇၼႃႈႁေႃတေႃႇႁိူၼ်းမႃးၼႆႉၵေႃႈ တုၵ်ႉၶမိူၼ်ၼင်ႇတႄႇၼႃႈႁေႃတေႃႇႁိူၼ်း။ ပေႃးထဝ်ႈပေႃးၵႄႇမႃးၵေႃႈ ႁႃတီႈဝႃႈမၼ်းဢမ်ႇမီးဢႃႈ။ မိူၼ်ဝႃႈမႃးမိူဝ်ႈၸဝ်ႉ မီးသင်ၵေႃႈ ပိူင်ႈၵႂႃႇသဵင်ႈသဵင်ႈ ၵိူင်းၵႂႃႇသဵင်ႈသဵင်ႈ ႁူၵေႃႈၼူၵ်ႇ တႃၵေႃႈမူဝ်း ၶဵဝ်ႈၵေႃႈဝၢင်ႇ ၼိူဝ်ႉၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး ဢမ်ႇမိူၼ်ၵဝ်ႇ သင်ၵေႃႈပိူင်ႈၵႂႃႇသဵင်ႈသဵင်ႈ။ ၼၼ်ႉႁွင်ႉဝႃႈ ၸရႃႇတုၵ်ႉၶ ပျႃႇထိပိတုၵ်ႉၶ ယေႃးၵႃႇ တင်းၸဵပ်း တင်းမႆႈ တင်းၶႆႈ တင်းၼၢဝ် ယေႃးၵႃႇၸႂ်လႄႈသင် ယေႃးၵႃႇသူပ်းလႄႈသင် ယေႃးၵႃႇတူဝ်လႄႈသင် ၼႆႉၵေႃႈပဵၼ်တုၵ်ႉၶ။ ထိုင်တီႈတၢႆမႃးၼႆႉၵေႃႈ ပဵၼ်တုၵ်ႉၶၼင်ႇၵဝ်ႇ။ ဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ သမ်ႉလႆႈၽၢတ်ႇယၢၼ်ၵၼ် ၽၢတ်ႇလိပ်းၵေႃႈၽၢတ်ႇတၢႆ ၵူၼ်းဝႃႈငၢႆႈထွမ်ႇၵမ်း သမ်ႉၵႂႃႇယူႇၵႆၵႆလႄႈ ၼႆႉၵေႃႈပဵၼ်တုၵ်ႉၶၼင်ႇၵဝ်ႇ။ ဢမ်ႇလႆႈယူႇၸွမ်းၵၼ်။ ၵူၼ်းဝႃႈယၢပ်ႇလိူဝ်ၵမ်း သမ်ႉလႆႈယူႇႁိမ်းႁွမ်းၸမ်ႁဝ်းတိၵ်းတိၵ်း ၼႆႉၵေႃႈပဵၼ်တုၵ်ႉၶၼင်ႇၵဝ်ႇ။ ၼႆႉႁွင်ႉဝႃႈ တူဝ်တုၵ်ႉၶသဵတ်ႈၸႃႇၼႆႉ ႁဝ်းၵေႃႈတေလႆႈၵႆႉလႆႈထွမ်ႇလႆႈယိၼ်းယူႇ ၼႂ်းထမ်ႇမ ၸၵ်ႉၵပဝတ်ႉတၼသုတ်ႈၼၼ်ႉ။ ၵူၺ်းၵႃႈ ထွမ်ႇၸိူဝ်းၵေႃႈလၢႆၼႆ တၢၼ်ႇႁဝ်းတေပွင်ႇၸႅင်ႈလႅင်းၸႂ်ၵေႃႈ လႆႈဝႃႈၶႂ်ႈယၢပ်ႇဢဝ်ၼင်ႇ ၵွပ်ႈၼၼ်လႄႈ ႁဝ်းမႃးၼင်ႈတူၺ်း တီႈတုၵ်ႉၶသဵတ်ႈၸႃႇ တီႈဢၼ်မၼ်းမီးတႄႉပဵၼ်တႄႉ တီႈမၼ်းယူႇတီႈၼႆႈ တီႈမၼ်းၼင်ႈယူႇတီႈၼႆႈ ဢမ်ႇဝႃႈမဵဝ်းႁိုဝ်ၵေႃႈ ႁဝ်းတိုၼ်းႁၼ်ၵမ်းလဵဝ်ဢႃႈ။ ဢၼ်ၸႅတ်ႈ ဢၼ်ၸၢင်ႇ ဢၼ်မၢၼ်ႇ ဢၼ်မႅၼ်ႈလိူဝ်သေ ဢၼ်ႁဝ်းလႆႈႁၼ်ယူႇမိူဝ်ႈလဵဝ်ၼႆႉၵေႃႈ ဢမ်ႇမီးဢၼ်လႂ်ဢႃႈ။ ဢၼ်ႁဝ်းၼင်ႈလပ်းတႃႁႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ဢၼ်ၼႆႉ တုၵ်ႉၶတႄႉ။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼႆႉ ၶၢၼ်ၸႂ်၊ ဢၼ်ၶၢၼ်ၸႂ်ၼႆႉ ပဵၼ်တုၵ်ႉၶ။ ဢၼ်ၼၼ်ႉ တုၵ်ႉၶ တီႈဢၼ်မၼ်းမီးတႄႉ။ ၵူၺ်းၵႃႈ တီႈဢၼ်မၼ်းမီးတႄႉၼႆႉၼႆႉ မၼ်းပဵၼ်ၽွၼ်းဢၵျူဝ်းၵူၺ်းၼင်ႇၵဝ်ႇ၊ မၼ်းဢမ်ႇၸႂ်ႈပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်း၊ မၼ်းတိုၵ်ႉပဵၼ်တုၵ်ႉၶသဵတ်ႈၸႃႇတိၵ်းတိၵ်း။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ ၵွပ်ႈပိူဝ်ႈသင်၊ ႁဵတ်ႇႁၢၵ်ႈငဝ်ႈဢၵျွင်းႁဝ်း တူဝ်သမုတယသဵတ်ႈၸႃႇၼၼ်ႉ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ်၊ ဢၼ်ၼႆႉပဵၼ်ႁဵတ်ႇမၼ်း။ ၸင်ႇဝႃႈ ႁဝ်းမႃးၼင်ႈတြႃး ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆႉ ၶႃၸဵပ်း ၶႃဢမ်ႇမီး၊ ႁူဝ်ၸဵပ်း ႁူဝ်ဢမ်ႇမီး၊ တူဝ်ၸဵပ်း တူဝ်ဢမ်ႇမီး၊ ၵူၼ်ႈၸဵပ်း ၵူၼ်ႈဢမ်ႇမီး၊ ဢႅဝ်ၸဵပ်း ဢႅဝ်ဢမ်ႇမီး။ ပေႃးမၼ်းမီးႁူဝ် မီးၶႃ မီးမိုဝ်း၊ ပေႃးမၼ်းပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်တႄႉၼႆႉ မၼ်းဢမ်ႇလူဝ်ႇၸဵပ်း၊ ၵဝ်လူဝ်ႇသင်ႇမၼ်းလႆႈ ႁႂ်ႈမၼ်းႁၢႆၸဵပ်း ႁၢႆၵူၼ်ႈ ႁၢႆၶိုၼ်ႈၼႆႉ ၵွပ်ႈပိူဝ်ႈဢမ်ႇပဵၼ်လႆႈၼႆလႄႈ ၸင်ႇဝႃႈ လၢႆးၵၢၼ်ဝိပသ်သၼႃႇၼႆႉၼႆႉ ဢၼ်ႁဝ်းမႃးသွၵ်ႈႁႃယူႇ ၽွင်းယၢမ်းမိူဝ်ႈလဵဝ် ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ယုမ်ႇၽိတ်းယုမ်ႇပိူင်ႈ ဝႃႈမီးႁူဝ် မီးၶႃ မီးမိုဝ်း မီးတူဝ်ၼႆႉ ပဵၼ်သမုတယသဵတ်ႈၸႃႇ။ သမ်ႉဢဝ်မၵ်ႉၵသဵတ်ႈၸႃႇ ႁွင်ႉဝႃႈ ဢၼတ်ႉတ ၵွၵ်းပႅတ်ႈဢတ်ႉတ။ ဢတ်ႉတဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်၊ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ်၊ မၼ်းပဵၼ်ဢၼတ်ႉတ။ တူဝ်ၼႆႉ မၼ်းဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ ၼႆႉ ပေႃးႁဝ်းၼင်ႈမႃး ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆႉ မၼ်းတေႁၼ်မႃး ဢၼ်ၸဵပ်းဢၼ်ၵႅၼ်ႇၼၼ်ႉ ပဵၼ်တုၵ်ႉၶသဵတ်ႈၸႃႇ။ တုၵ်ႉၶတီႈဢၼ်မၼ်းမီးတႄႉ သမုတယသဵတ်ႈၸႃႇ သမ်ႉဢဝ်မႃးပဵၼ်ၶွင်မၼ်း၊ ဢဝ်မႃးပဵၼ်ႁူဝ်မၼ်း ၶႃမၼ်း တူဝ်မၼ်း၊ ဢဝ်မႃးပဵၼ်ဢႅဝ်မၼ်း ၸိူင်ႉၼႆ။ မၼ်းပဵၼ်ၼႆႉ ပေႃးမၼ်းပဵၼ်တႄႉ ပဵၼ်ၶွင်ၵဝ်တႄႉ ယႃႇပေၵူၼ်ႈ ယႃႇပေၶိုၼ်ႈ ယႃႇပေထဝ်ႈ ယႃႇပေပဵၼ် ယႃႇပေတၢႆ ၵွပ်ႈပိူဝ်ႈဢမ်ႇပဵၼ်လႆႈၼႆလႄႈ ၸင်ႇဝႃႈ မၼ်းပဵၼ်ဢၼတ်ႉတ။ ဢၼ်ႁဝ်းမေႃၵွၵ်းပႅတ်ႈ တူဝ်သမုတယသဵတ်ႈၸႃႇ ၵွၵ်းပႅတ်ႈဢတ်ႉတၼၼ်ႉ ႁွင်ႉဝႃႈဢၼတ်ႉတ။ ဢၼတ်ႉတၼၼ်ႉ ပဵၼ်မၵ်ႉၵသဵတ်ႈၸႃႇ၊ ဢတ်ႉတၼၼ်ႉ ပဵၼ်သမုတယသဵတ်ႈၸႃႇ။ ပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ဢဝ်ႁဵတ်ႇႁၢၵ်ႈငဝ်ႈ ဢၵျွင်းသုၶ ႁွင်ႉဝႃႈ ဢၼတ်ႉတၼၼ်ႉ ပွၵ်ႈဢွၵ်ႇ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈတူဝ် တီႈတႄႉမၼ်းၼႆႉၵေႃႈ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပေႃးႁဝ်းၼင်ႈတြႃးၵႂႃႇယဝ်ႉၼႆၸိုင် ပဵၼ်ႁိုဝ်ၵေႃႈယဝ်ႉ ၶႂ်ႈၸဵပ်း ၶႂ်ႈၵူၼ်ႈ ၶႂ်ႈၶိုၼ်ႈ ၶႂ်ႈမွႆႈ ၶႂ်ႈၵႅၼ်ႇမႃးၵေႃႈယဝ်ႉ မၼ်းၸႂ်ႈတူဝ်ၵဝ်ၼၼ်ႉ။ မၼ်းၸဵပ်းၵူၼ်ႈၶိုၼ်ႈၵႄႇမွႆႈၵႅၼ်ႇတင်းလၢႆၵေႃႈ ဢေႃႈ ၶႃၸဵပ်း ၶႃဢမ်ႇမီး ၸဵပ်းၸဵပ်း ဢမ်ႇဝႃႈလႆႈ ဢၼတ်ႉတ။ ဢႅဝ်ၶိုၼ်ႈ ဢႅဝ်ဢမ်ႇမီး ဢႅဝ်ၶိုၼ်ႈၶိုၼ်ႈၼၼ်ႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ပဵၼ်ဢၼတ်ႉတ ႁဵတ်းၸိူင်ႉၼႆၵူၺ်းၼႃႇ။ ၼႂ်းၵၢၼ်ဝိပသ်သၼႃႇ ၵေႃႈဢမ်ႇၸႂ်ႈဝႃႈမီးသင်ၼမ်။ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ။ ၵူၺ်းၵႃႈ မၼ်းလိုၵ်ႉလိူဝ်တူဝ် သမ်ႉပဵၼ်သင် ပဵၼ်ၸႂ်ဢႃႈ။ ၸႂ်ၼႆႉ မၼ်းၼမ်လိူဝ်တူဝ် မၼ်းလိုၵ်ႉလိူဝ်တူဝ်။ ၵွပ်ႈပိူဝ်ႈသင်ၼႆ ၸႂ်ၼႆႉ ပေႃးမၼ်းပႆႇၸဵပ်းတိူဝ်ႉ ပႆႇတုၵ်ႉၶတိူဝ်ႉၼႆၸိုင် မၼ်းဝူၼ်ႉၵႂႃႇတၢင်းလင်၊ ၵမ်းပေႃးယဝ်ႉ ဝူၼ်ႉၵႂႃႇလွင်ႈတၢင်းၼႃႈ၊ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်၊ ၵမ်းပေႃးယဝ်ႉ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်။ ဢဝ်လွင်ႈတၢင်းလင်မႃးဝူၼ်ႉ ပဵၼ်တၢင်းတုၵ်ႉၶ၊ ဢဝ်လွင်ႈတၢင်းၼႃႈမႃးဝူၼ်ႉ ပဵၼ်လွင်ႈတၢင်းသုၶ သိူဝ်းသႃႇ တူဝ်ၵႅပ်ႉတူဝ်ၶဝ်ႈဢေႃႈ။ ၼၼ်ႉၵေႃႈႁၼ်ယူႇ ဝူၼ်ႉ ဝူၼ်ႉယူႇ ႁၼ် ၼၼ်ႉၵေႃႈဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆႉ ထမ်ႇမတႃႇၶွင်ၸႂ်ၼႆႉ မၼ်းပဵၼ်ၸိူင်ႉၼႆ။ ၵူၺ်းၵႃႈ ႁဝ်းဢမ်ႇၸၢင်ႈၵႂႃႇႁႄႉႁပ်ႉတပ်ႉလွင်ႈၸႂ်ၼႆႉလႆႈ။ ယွၼ်ႉဢၼ်ႁဝ်းဢမ်ႇႁႄႉႁပ်ႉတပ်ႉလွင်ႈၸႂ်ၼႆႉလႆႈၼႆႉၼႆႉ ႁဝ်းသမ်ႉတေလႆႈႁူႉႁၼ်တၼ်းၸွမ်း တီႈၸႂ်မၼ်းပဵၼ် သၽႃႇဝတီႈမၼ်းပဵၼ် သၽေႃးတီႈမၼ်းပဵၼ် သၽေႃးတီႈမၼ်းဝူၼ်ႉယူႇၼၼ်ႉ။ ဢေႃႈ မိူဝ်ႈလဵဝ်ၼႆႉ မၼ်းတိုၵ်ႉဝူၼ်ႉလွင်ႈတၢင်းလင်ယူႇ၊ တၢင်းလင်ၵေႃႈယဝ်ႉ သုတ်းသဵင်ႈၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ။ ႁဝ်းၵေႃႈသမ်ႉၶိုၼ်းမႄးသွၼ်တူဝ်သွၼ်ၸႂ်ၶိုၼ်းၵႂႃႇၼင်ႇၵဝ်ႇ၊ ဢမ်ႇၸၢင်ႈႁႄႉႁပ်ႉတပ်ႉလႆႈသေတႃႉၼႆၵေႃႈ သမ်ႉၶိုၼ်းသွၼ်မၼ်းၶိုၼ်း။ တၢင်းလင်ၵေႃႈယဝ်ႉ ဢဝ်လူး တေဢဝ်မႃးဝူၼ်ႉႁဵတ်းသင်ၼႃႇ၊ ဢမ်ႇဢဝ်ၶိုၼ်းလႆႈ။ မိူဝ်ႈဝႃးၼၼ်ႉ မိူဝ်ႈသိုၼ်းပူၼ်ႉမႃးၼၼ်ႉ ပၢတ်ႈပူၼ်ႉမႃး လိူၼ်ပူၼ်ႉမႃး ပီပူၼ်ႉမႃးၼၼ်ႉ မၼ်းယဝ်ႉဢဝ်၊ လီၵေႃႈယဝ်ႉ ဢမ်ႇလီၵေႃႈယဝ်ႉ ႁဝ်းလႆႈႁဵတ်းၵေႃႈယဝ်ႉ ဢမ်ႇၸၢင်ႈဢဝ်ပွၵ်ႈၶိုၼ်းမႃး။ ယွၼ်ႉပိူဝ်ႈၼၼ် ၵုမ်ႇၵႃႈဝူၼ်ႉ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၵေႃႈ ဢမ်ႇမီးတီႈပွင်ႇမၼ်းသင် မီးဢၵျူဝ်းၽွၼ်းလီသင်။ ႁဝ်းတၢင်းလင်ၼႆႉ မိူၼ်ၼၼ်ၵူၺ်းၼင်ႇၵဝ်ႇ။ ၵေႃႈၼႆ လွင်ႈတၢင်းၼႃႈ တီႈဢၼ်ယင်းပႆႇထိုင်တိူဝ်ႉၼၼ်ႉ မိူဝ်ႈၽုၵ်ႈလႄႈသင် မိူဝ်ႈႁိုဝ်းလႄႈသင် ဝူင်ႈၼႃႈမႃး လိူၼ်ၼႃႈမႃး ပီၼႃႈမႃးၼၼ်ႉလႄႈသင်ၵေႃႈ မၼ်းၵေႃႈမိူၼ်ၵူၼ်းၼွၼ်းလပ်းၵူၺ်းၼင်ႇၵဝ်ႇ။ မီးၽႂ်တေႁူႉလၢမ်းလႆႈ မိူဝ်ႈၽုၵ်ႈမိူဝ်ႈႁိုဝ်း တေပဵၼ်ႁိုဝ်မီးႁိုဝ်ၼၼ်ႉ။ ၵွပ်ႈၼၼ် ႁဝ်းၵုမ်ႇၵႃႈဝူၼ်ႉတၢင်းၼႃႈၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ၊ ထိုင်တီႈမိုၼ်းတႃမႃးတႄႉ ဢမ်ႇမီးသင်တႄႉ ႁၢႆမူတ်း ပဝ်ႇမူတ်း ႁၢႆမူတ်း ဢမ်ႇမီးသင်တႄႉ ဢမ်ႇမီးၼမ်ႉမီးတူဝ်တႄႉ။ ၵွပ်ႈပိူဝ်ႈၼၼ် တၢင်းၼႃႈၼႆႉ မိူၼ်ၼင်ႇ မၼ်းပိူင်ႈမိူၼ်ၼင်ႇၵူၼ်းၼွၼ်းလပ်း။ ၵမ်းၼႆႉ တီႈဢၼ်ႁဝ်းႁၼ်ယူႇ မိူၼ်ၼင်ႇမၼ်းၸဵပ်းမႃးလႄႈသင် ၸႂ်လႆႈၽွင်ႉပိဝ်ၼၼ်ႉလႄႈသင် ဝူၼ်ႉလွင်ႈတႂ်ႈလွင်ႈၼိူဝ်ၼၼ်ႉလႄႈသင် ၵူၺ်းၵႃႈႁဝ်းဢမ်ႇဝူၼ်ႉ ပွႆႇႁႂ်ႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် ၵူၺ်းၵႃႈဢမ်ႇမေႃတႅပ်းတတ်း မေႃႁဵတ်းၵၢၼ်မၼ်းလႄႈသင် ဢၼ်ႁၼ်ယူႇၼႆႉ မၼ်းဝူၼ်ႉၼၼ်ႉၼႃႇၼေႃႈ။ ၵမ်းၼႆႉ ဢၼ်ဝူၼ်ႉယူႇသမ်ႉႁၼ်ၼၼ်ႉၼႆႉ ဝူၼ်ႉၵႃႈဝႃႈၵႃႈပဵၼ်ၼႃႇ။ ၵမ်းၼႆႉ ဢၼ်လႂ်ၵေႃႈ ၶႂ်ႈဝူၼ်ႉၵေႃႈဝူၼ်ႉၵႂႃႇ မီးၶွပ်ႇမီးလႅၼ် ဝူၼ်ႉတၢင်းၼႃႈ ပွင်ႇတၢင်းလင် သုၼ်သၢၼ်လေႃးလႄး ဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်။ ၵွပ်ႈပိူဝ်ႈသင်လႄႈပဵၼ်ၼႆၼႆႉ မၼ်းၵေႃႈပိူင်ႈမိူၼ်ၼင်ႇၵူၼ်းတႃမွတ်ႇဝႃႈ တီႈလဵဝ်မၼ်းဝူၼ်ႉၵႂႃႇ ဢမ်ႇႁၼ်ၼၼ်ႉၼႃႇၼေႃႈ၊ ႁၼ်ယူႇသမ်ႉဢမ်ႇဝူၼ်ႉၼႆႉ မၼ်းၵေႃႈမိူၼ်ၵူၼ်းတႃမွတ်ႇၵူၺ်းၼင်ႇၵဝ်ႇ။ ဢၼ်သင်ဢီႈသင်ပဵၼ်သင်ၵေႃႈဢမ်ႇႁူႉၼၼ်ႉၼႃႇ၊ ႁၼ်ယူႇၵူၺ်း ၵူၺ်းၵႃႈပဵၼ်သင်ဢမ်ႇႁူႉ။ ၵူၺ်းၵႃႈလၢမ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်သမ်ႉဢမ်ႇႁၼ်တႄႉၸိူင်ႉၼႆ မၼ်းပိူင်ႈမိူၼ်ၵူၼ်းတႃမွတ်ႇဝႃႈ။ ၵႂၢမ်းပႃႇလိႁွင်ႉ ဢဝိၸ်ႉၸႃႇဝႃႈ။ ဢဝိၸ်ႉၸႃႇဝႃႈၼၼ်ႉ ထမ်းမီးၼႆၵေႃႈဢမ်ႇႁၼ်ဝႃႈ၊ ထမ်းၸႂ်ႈၼႆၵေႃႈဢမ်ႇႁူႉဝႃႈ၊ တီႈဢၼ်မၼ်းမီးတႄႉၵေႃႈသမ်ႉဢမ်ႇႁၼ်ဝႃႈ၊ တီႈဢၼ်မၼ်းၸႂ်ႈတႄႉၼႆၵေႃႈသမ်ႉဢမ်ႇႁူႉဝႃႈ၊ ၵေႃႈဢဝိၸ်ႉၸႃႇဝႃႈ။ ၵေႃႈၼႂ်းၸႂ်တီႈဢၼ်မၼ်းၽွင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉဝႃႈၼၼ်ႉ ၵွပ်ႈပိူဝ်ႈသင်လႄႈပဵၼ်ၼႆ တီႈတႄႉမၼ်းၼႆႉ ၵွပ်ႈပိူဝ်ႈဝႃႈၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ပေႃးဢဝ်ၼႂ်းတူဝ်တုၵ်ႉၶသဵတ်ႈၸႃႇဝႃႈတႄႉ ဢၼ်ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ ငုတ်းငိတ်းယူႇယၢပ်ႇ ၶိုၼ်ႈၶၼ်ႈၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ၸိူဝ်းၼႆႉ ပဵၼ်တူဝ်တုၵ်ႉၶသဵတ်ႈၸႃႇသဵင်ႈသဵင်ႈ။ ၵွပ်ႈပိူဝ်ႈသင် ပဵၼ်ဢၵျွင်းႁဵတ်ႇမၼ်းၼႃႇ၊ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇယမ်ဝႃႈ ပဵၼ်ၸႂ်ၵဝ်။ ဢၼ်ၼႆႉ ႁဝ်းမီးလွင်ႈတၢင်းယုမ်ႇၸိူင်ႉၼႆ၊ ႁဝ်းယုမ်ႇဝႃႈပဵၼ်ၸႂ်ၵဝ်။ ပေႃးမၼ်းပဵၼ်ၸႂ်ၵဝ်တႄႉၼႆႉ ႁဝ်းလူဝ်ႇသင်ႇမၼ်းလႆႈ၊ ၵွပ်ႈပိူဝ်ႈဢမ်ႇပဵၼ်လႆႈဢႃႈ ၸႂ်ၵဝ်ဢၼ်ဝႃႈၼၼ်ႉ။ ႁဝ်းသမ်ႉထၢင်ႇဝႃႈပဵၼ်ၸႂ်ႁဝ်းၼၼ်ႉၼႃႇ၊ ၸႂ်ၸဵပ်း ၸႂ်သႅပ်ႇ ၸႂ်မႆႈ ၸႂ်ၵႅၼ်ႇ ၸႂ်တူင်ႉ ၸႂ်တွတ်ႇ ၸႂ်ၼဵတ်း ၸႂ်သၢၼ်ႈ၊ ဢၼ်မၼ်းႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇမႆႈ ၵႃႈလွၼ်ႉၶႅင် ၸူဝ်ႉတုမ် ၸပ်းယၢႆ ၸိမ်းယွပ်ႇပဵၼ် ဢၼ်ႁူႉယူႇတင်းမူတ်းတင်းသဵင်ႈၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ပေႃးမၼ်းႁူႉယူႇယဝ်ႉၼႆ မၼ်းသမ်ႉဢဝ်မႃးပဵၼ်ဝႃႈ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ၊ ၸႂ်ၵဝ်ၸဵပ်း ၸႂ်ၵဝ်ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူဝ်ႉတုမ် ၸပ်းယၢႆၼႆႉ ပဵၼ်ၸႂ်ၵဝ်။ ဢၼ်ၼၼ်ႉၼၼ်ႉ ပဵၼ်တူဝ်ဢၵျွင်း ဢၵျွင်းတုၵ်ႉၶၼႆႉ ၵွပ်ႈပိူဝ်ႈယုမ်ႇဝႃႈပဵၼ်ၸႂ်ၵဝ်။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈၼႆႉ ၵွပ်ႈပိူဝ်ႈယုမ်ႇဝႃႈပဵၼ်ၸဵပ်းၵဝ်။ မၼ်းႁဵတ်းၵၢၼ်ၸွမ်းၵၼ်။ ဢၵျွင်းၼႆႉ ဢၵျူဝ်း ႁွင်ႉဝႃႈ တူဝ်သမုတယသဵတ်ႈၸႃႇၼႆႉ တူဝ်တုၵ်ႉၶသဵတ်ႈၸႃႇၼႆႉ ႁဵတ်းၵၢၼ်ၸွမ်းၵၼ်။ ၵေႃႈလႄႈ ပေႃးမၼ်းႁဵတ်းၵၢၼ်မႃးယဝ်ႉၼႆၸိုင် တူဝ်မၵ်ႉၵသဵတ်ႈၸႃႇ ႁွင်ႉဝႃႈဢၼတ်ႉတၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိ ႁၼ်သၽႃႇဝပိူင်တႄႉ ဝႃႈမၼ်းဢမ်ႇၸႂ်ႈၸႂ်ၵဝ်၊ ၸဵပ်းၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်၊ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈၼႆႉ ပဵၼ်တုၵ်ႉၶ။ ၸႂ်ဢၼ်ဝႃႈၼႆႉ မၼ်းဢမ်ႇမီးတႄႉ ဢမ်ႇပဵၼ်တႄႉ ဢမ်ႇၸႂ်ႈၸႂ်ၵဝ်တႄႉ မၼ်းပဵၼ်ဢၼတ်ႉတၵူၺ်း။ ဢၼ်မေႃဝူၼ်ႉဝၢင်းၸိူင်ႉၼႆ ဢၼ်မေႃႁၼ်မၢၼ်ႇမႅၼ်ႈၸိူင်ႉၼႆၼႆႉ ပဵၼ်သမ်ႇမႃႇတိတ်ႉထိ။ ဢၼ်မေႃဝူၼ်ႉဝၢင်းမၢၼ်ႇမႅၼ်ႈၸိူင်ႉၼႆ ပဵၼ်သမ်ႇမႃႇသင်ႇၵပ်ႉပ။ ဢဝ်မၵ်ႉၵသဵတ်ႈၸႃႇ ၵွၵ်းပႅတ်ႈတူဝ် သမုတယသဵတ်ႈၸႃႇ ဢၼ်မၼ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈဝႃႈပဵၼ်ၸႂ်ၵဝ် ယဝ်ႉၵေႃႈဝၢင်းဝႃႈမၼ်းဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ ၸႂ်ၼႆႉၵေႃႈဢမ်ႇၸႂ်ႈၵဝ်။ ဢၼ်ႁဝ်းဝႃႈမႃးၼႆႉၵေႃႈ ႁႂ်ႈႁဝ်းၽိုၵ်းၸုၼ်ႉတူဝ်ၸုၼ်ႉၸႂ်ၼၼ်ႉၼႃႇ။ ၵေႃႈၼႆႉ သၢမ်မႃးၼႆႉ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ၵဝ်တူင်ႉ ၵဝ်တွတ်ႇ ၵဝ်ၼဵတ်း ၵဝ်သၢၼ်ႈ မီးၵဝ်ၼႆႉၸဵပ်းၼႃႇလိူဝ်ပိူၼ်ႈ။ ၵွပ်ႈပိူဝ်ႈၵဝ်ပီးၵဝ်ယွမ် ၵွပ်ႈပိူဝ်ႈၵဝ်ထဝ်ႈၵဝ်ၼုမ်ႇ ၸိူင်ႉၼႆ မၼ်းၵေႃႈဝႃႈမၼ်းၸဵပ်းဢဝ်ႁင်းမၼ်း မၼ်းၼႆႉဢႃႇ မိူၼ်ၼင်ႇၸဵပ်းလိူဝ်ပိူၼ်ႈ။ ၵေႃႉလႂ်ၵေႃႉၼၼ်ႉၵေႃႈဝႃႈ တူဝ်ၸဝ်ႈၵဝ်ႇၼႆႉၸဵပ်းၼႃႇလိူဝ်ပိူၼ်ႈ ဢၼ်တႃႇတေပိူၼ်ႈၸဵပ်းၶိုတ်းၵဝ်တႄႉ မၼ်းဢမ်ႇမီးၼႆ ၵေႃႉလႂ်ၵေႃႈဝႃႈၸိူင်ႉၼၼ်ၼႃႇ။ တီႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈယူႇၼၼ်ႉ ၵဝ်ဢၼ်ဝႃႈၼၼ်ႉ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇၸိူဝ်းၼၼ်ႉ ၵဝ်ဢၼ်ဝႃႈၼႆႉ မၼ်းဢမ်ႇမီး။ ပေႃးမၼ်းမီးၵဝ်ၼႆႉ မၼ်းဢမ်ႇလူဝ်ႇမီးၸဵပ်း။ ပေႃးမၼ်းပဵၼ်ၵဝ်ၼႆႉ မၼ်းဢမ်ႇလူဝ်ႇပဵၼ်ၸဵပ်း ဢမ်ႇလူဝ်ႇမီးၸဵပ်း ဢၼ်ၵႅၼ်ႇတူင်ႉတွတ်ႇၼဵတ်းသၢၼ်ႈ သၼ်ႇဝႆၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈ သၼ်ႇဝႆၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယႂ်ႇပဵၼ်လူႉၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ဢဝ်မႃးပဵၼ်ၵဝ်ဢၼ်ဝႃႈၼၼ်ႉ ပဵၼ်တူဝ်သမုတယသဵတ်ႈၸႃႇ။ ၵဝ်ဢၼ်ဝႃႈၼၼ်ႉ ၵဝ်ၸဵပ်း ၵဝ်သႅပ်ႇ ၵဝ်ဢၼ်ဝႃႈၼၼ်ႉ ပဵၼ်တူဝ်သမုတယသဵတ်ႈၸႃႇ ႁဵတ်းႁၢင်ႈသၢင်ႈပွင်ယူႇ။ ပေႃးႁၼ်ၸိူင်ႉၼႆယဝ်ႉၼႆၵေႃႈ ဢဝ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ႁွင်ႉဝႃႈ ဢၼတ်ႉတ ဢမ်ႇၸႂ်ႈၵဝ်။ ၵဝ်ၼႆႉဢမ်ႇမီး ပဵၼ်ဢၼတ်ႉတ။ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈ သၼ်ႇဝႆၶူမ်းတႆႇၼႆႉ ပဵၼ်တုၵ်ႉၶ။ ၵဝ်ဢၼ်ဝႃႈၼႆႉ မၼ်းဢမ်ႇၸႂ်ႈ။ ၵဝ်ဢၼ်ဝႃႈၼၼ်ႉ ပဵၼ်တူဝ်သမုတယသဵတ်ႈၸႃႇ ပဵၼ်ဢတ်ႉတတိတ်ႉထိ ယုမ်ႇဝႃႈပဵၼ်ၵဝ်။ ဢၼတ်ႉတၼႆႉ သမ်ႉဝႃႈဢမ်ႇၸႂ်ႈၵဝ်။ ၵဝ်ၼႆႉၸဵပ်း ၸဵပ်းၼႆႉၵေႃႈဢမ်ႇၸႂ်ႈၵဝ်၊ ၵဝ်ၼႆႉၵေႃႈဢမ်ႇၸႂ်ႈၸဵပ်း၊ မၼ်းပဵၼ်ဢၼတ်ႉတ။ ပေႃးမၼ်းဢမ်ႇၸႂ်ႈၸဵပ်း ၸဵပ်းမၼ်းဢမ်ႇၸႂ်ႈၵဝ် သမ်ႉပဵၼ်သင်။ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ မၼ်းပဵၼ်ဝေႇတၼႃႇ၊ ဝေႇတၼႃႇၼႆႉ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ၸဵပ်းၼႆႉဢမ်ႇၸႂ်ႈၵဝ် ဢၼတ်ႉတ။ ၼႆႉ ပေႃးဢဝ်လၢႆးၸၢင်ႈတိုဝ်းၵမ်ဝႃႈတႄႉတႄႉၼႆၵေႃႈ တေလႆႈႁဵတ်းၸွမ်းလၢႆးၼႆႉ။ မၼ်းၵေႃႈဢမ်ႇၸႂ်ႈဝႃႈမီးၼမ်ၼင်ႇၵဝ်ႇ။ ပေႃးႁဝ်းမႃးၼင်ႈၼႆတႄႉၵေႃႈ မိူဝ်ႈဢၼ်ၸႂ်ၽုင်ႉပိဝ်ၼၼ်ႉၼႆၵေႃႈ တြႃးၼႆႉမၼ်းၵိူတ်ႇၶိုၼ်ႈတီႈၸႂ်ဢႃႈ။ ႁဝ်းၵေႃႈသမ်ႉလူဝ်ႇ တူၺ်းႁၼ်သၽႃႇဝပိူင်တႄႉ တီႈဢၼ်မၼ်းမီးတႄႉပဵၼ်တႄႉ ၼႂ်းပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ႁႂ်ႈမၼ်းမီးၼမ်ႉမီးတူဝ် ႁႂ်ႈမၼ်းႁၼ်ၸႅင်ႈၸႅင်ႈလႅင်းလႅင်း တီႈတုၵ်ႉၶ တီႈၸဵပ်း တီႈမၼ်းၵိူတ်ႇၶိုၼ်ႈယူႇ ၽွင်းယၢမ်းလဵဝ်ၼႆႉ ဢၼ်ၼႆႉမၼ်းပဵၼ်ပၸ်ႉၸုပၼ်ႇ။ တီႈဢၼ်တၢင်းလင်တၢင်းၼႃႈလႄႈ တီႈဢၼ်ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆႉ မၼ်းဢမ်ႇၸႂ်ႈဢၼ်တႄႉ၊ ဢၼ်မၼ်းမီးတႄႉပဵၼ်တႄႉယူႇၼႆႉ မၼ်းၵိူတ်ႇၶိုၼ်ႈယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ ႁဝ်းၵေႃႈတေလႆႈႁႃဢၼ်တႄႉ ဢၼ်တီႈမၼ်းၵိူတ်ႇၶိုၼ်ႈယူႇ ၼႂ်းပၸ်ႉၸုပၼ်ႇ ၽွင်းယၢမ်းတီႈမၼ်းပဵၼ်ယူႇ မီးယူႇၼႆႉ ႁဝ်းၵေႃႈယႃႇပေၵူဝ် ယႃႇပေၶၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေဢၢႆ ႁဵတ်းၵၢၼ်ၵႂႃႇ။ ယႃႇပေၵူဝ်ၸဵပ်းၵူဝ်တုၵ်ႉၶ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ။ ပေႃးၵေႃႉလႂ်ႁၼ်ၸဵပ်းႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉႁၼ်ၽြႃး၊ ၵေႃႉလႂ်ႁၼ်ၽြႃး ၵေႃႉၼၼ်ႉတေမေႃထူပ်းၺႃးတြႃး ၸင်ႇတေဝႆႉၵႃႈၶၼ်ၼိူဝ်သြႃႇသူမႃး။ ၸင်ႇဝႃႈ ပေႃးၵူဝ်တုၵ်ႉၶၵေႃႈ ၵူဝ်တြႃးၼၼ်ႉၼႃႇ၊ ၵူဝ်ၽြႃးၼၼ်ႉၼႃႇ။ ပေႃးၵူဝ်ၸဵပ်းၵေႃႈ ၵူဝ်တြႃး ၵူဝ်ၽြႃးၼၼ်ႉၼႃႇ။ ပေႃးဢမ်ႇၵူဝ်ၸဵပ်း ဢမ်ႇၵူဝ်တုၵ်ႉၶၼႆၵေႃႈ ပွင်ႇဝႃႈ ဢမ်ႇၵူဝ်တြႃး ဢမ်ႇၵူဝ်ၽြႃး တေလႆႈထူပ်းတြႃးၼၼ်ႉၵေႃႈ ပေႃးႁဝ်းဢမ်ႇႁဵၼ်းႁူႉယူႇၸွမ်းမၼ်းၵေႃႈ ႁဝ်းဢမ်ႇပူၼ်ႉႁိုဝ်ပွၵ်ႈဢႃႈ။ ႁဝ်းပၢႆႈမၼ်းၸိုင်ၵေႃႈ ဢမ်ႇပူၼ်ႉလႆႈ။ ပၢႆႈၵိူဝ်ႇၵေႃႈ တိုၵ်ႉလႅၼ်ႈၸွမ်းၵူၼ်ႈႁဝ်းတိၵ်းတိၵ်းဢႃႈ၊ မိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်းဢႃႈ။ မိူဝ်ႈဢမ်ႇပၢႆႈပူၼ်ႉလႆႈ တေလႆႈႁဵတ်းႁိုဝ်လႆႈယူႇၸွမ်းလႆႈၼႆႉ ဢၼ်ၼႆႉပဵၼ်ၶေႃႈလမ်ႇလွင်ႈ။ မိူၼ်ၼင်ႇၼမ်ႉၼႆႉ ၼမ်ႉမၼ်းၼႃႇ မၼ်းယူႇၸွမ်းၵၼ်ၵေႃႈ မၼ်းတိတ်းၵၼ်၊ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်းၼႃႇ။ ပေႃးဢဝ်လၢႆးငၢႆႈငၢႆႈမၼ်းဝႃႈတႄႉၼႆၵေႃႈ ပေႃးႁဝ်းၼင်ႈယဝ်ႉၼႆ မၼ်းၸဵပ်းတီႈတူဝ်ၼႆၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ်ၼၼ်ႉၼႃႇ။ ဢဝ်လၢႆးမၼ်းငၢႆႈ ၶႃၸဵပ်းၶႃဢမ်ႇမီး ၸဵပ်းပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ၊ ၶႃဢမ်ႇမီး ဢၼတ်ႉတ၊ ၸဵပ်းဢမ်ႇမီး ဢၼတ်ႉတ၊ ၸႂ်ၼႆႉၵေႃႈဢမ်ႇမီး ဢၼတ်ႉတ။ ၸုၼ်ႉတူဝ် ၸုၼ်ႉၸႂ် ယဝ်ႉၵေႃႈၸုၼ်ႉၸဵပ်းၼၼ်ႉ မၼ်းၸဵပ်းယူႇၵေႃႈ ႁႂ်ႈဝၢင်းဝႃႈ ၸဵပ်းၼႆႉဢမ်ႇၸႂ်ႈၵဝ် ဢၼတ်ႉတ။ မႃးတီႈတူဝ်ၵေႃႈ ၸုၼ်ႉတူဝ်ၼႆႉဢမ်ႇၸႂ်ႈၵဝ် ဢၼတ်ႉတ။ မႃးတီႈၸႂ်ၵေႃႈ ၸႂ်ၼႆႉဢမ်ႇၸႂ်ႈၵဝ် ဢၼတ်ႉတ။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈမၼ်းၵေႃႈ ဢမ်ႇမီးမၼ်း၊ ဝူၼ်ႉလွင်ႈၵဝ်ၵေႃႈ ဢမ်ႇမီးၵဝ်ၼင်ႇၵဝ်ႇ။ ပေႃးႁဵတ်းၸိူင်ႉၼႆ တီႈတႄႉၵေႃႈ ပွင်ႇဝႃႈ ၵၢၼ်တီႈႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ သမ်ႇမႃႇတိတ်ႉထိ ဢၼ်ဝႃႈၼႆႉ တဵမ်ထူၼ်ႈ၊ သမ်ႇမႃႇသင်ႇၵပ်ႉပ ဢၼ်ဝႃႈၼၼ်ႉၼႆႉၵေႃႈ တဵမ်ထူၼ်ႈ၊ တၢင်းႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈၼႆႉ ဢၼ်ၼႆႉပဵၼ်တူဝ်ပိင်ႇၺႃႇလႄႈ ဢွၼ်ႁူဝ်ထူဝ်းၼႃႈ တႃႇတေၽႃႇသပ်းတတ်း ဝၢင်းပႅတ်ႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ လွင်ႈတၢင်းႁၼ်ၽိတ်းလႄႈ ဝူၼ်ႉၽိတ်းသွင်တူဝ်ၼႆႉ ၵွပ်ႈပိူဝ်ႈမၼ်းႁဵတ်းၵၢၼ် မႃးတိတ်းၸပ်းၵပ်းႁဝ်းမႃး တင်ႈတႄႇႁၼ်ႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ် မၼ်းတိုၼ်းပႂ်ႉထၢႆႇလႄႈ ငွႆးတူၺ်းႁဝ်းယူႇသေႇသေႇ တိတ်းၸပ်းၵပ်းႁဝ်းယူႇသေႇသေႇ။ မိူဝ်ႈလႂ်ႁဝ်းလိုမ်းလူဝ်ႇလိုမ်းႁၢင်ႈၼႆၵေႃႈ မၼ်းလၼ်ႇၶဝ်ႈမႃးၵမ်းလဵဝ်၊ မၼ်းၸီႉမၼ်းသင်ႇ ႁႂ်ႈႁဝ်း ပၼ်ႁႅင်းဝႃႈ ပဵၼ်တူဝ်ႁူဝ်ၵဝ် ပဵၼ်ႁူဝ်မိူဝ်းၼၼ်ႉ ၶႃမိူဝ်း တူဝ်မိူဝ်း ၸႂ်မိူဝ်း ၸဵပ်းမိူဝ်းၼၼ်ႉ။ ပေႃးၼၼ် ပေႃးပဵၼ်မိူဝ်းၵေႃႈ ၽိုၼ်ႉပၼ်ၼႆ ၶၢႆႉပၼ်ၼႆ ပဵၼ်ႁူဝ်ၵဝ်တႄႉ ၶႃၵဝ်တႄႉ မိုဝ်းၵဝ်တႄႉ တူဝ်ၵဝ်တႄႉ ၸႂ်ၵဝ်တႄႉ ၸဵပ်းၵဝ်တႄႉ။ ပေႃးပဵၼ်တႄႉၵေႃႈ ၽိုၼ်ႉပၼ်ၼႆ ၼိုင်ပၼ်ၼႆ ၶၢႆႉပၼ်ဢိတ်းဢိတ်းလႄႈ။ မိူဝ်ႈၼႆႉဢမ်ႇလႆႈၵေႃႈ မိူဝ်ႈၽုၵ်ႈၵႂႃႇ၊ မိူဝ်ႈၽုၵ်ႈဢမ်ႇလႆႈၵေႃႈ ဝူင်ႈၼႃႈမႃးၵွၼ်ႇၵႂႃႇ၊ ဝူင်ႈၼႃႈမႃးဢမ်ႇလႆႈၵေႃႈ လိူၼ်ၼႃႈၵွၼ်ႇၵႂႃႇ၊ လိူၼ်ၼႃႈဢမ်ႇလႆႈၵေႃႈ ပီၼႃႈၵွၼ်ႇၵႂႃႇ၊ ပီၼႃႈဢမ်ႇလႆႈၵေႃႈ ၸၢတ်ႈၼႃႈၵွၼ်ႇၵႂႃႇ၊ ယိင်ႈယူႇယိင်ႈၵႆၵႂႃႇတိၵ်းတိၵ်းၼႃႇ။ ဢၼ်ၼႆႉပွင်ႇဝႃႈ မၼ်းသုမ်းဢတ်ႉတ သုမ်းတၢင်းႁၼ်ၽိတ်းဝူၼ်ႉၽိတ်းပႅတ်ႈဢႃႈ၊ သုမ်းၵိလေႇသႃႇဢဝ်ၼၼ်ႉ။ ၵွပ်ႈပိူဝ်ႈသင် ဢၼ်ႁဝ်းမႃးႁဵတ်းၵျၢင်ႉတိုဝ်းၵမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်မဵဝ်းတီႈယေႃးၵႃႇ တီႈဢမ်ႇယႃမၼ်းဢမ်ႇႁၢႆဢႃႈ။ ယေႃးၵႃႇမၢင်ၸိူဝ်ႉမၢင်မဵဝ်းၼႆႉ ယႃၵေႃႈႁၢႆ ဢမ်ႇယႃၵေႃႈႁၢႆ၊ မၢင်မဵဝ်းၼႆႉ ယႃၵေႃႈတၢႆ ဢမ်ႇယႃၵေႃႈတၢႆဢႃႈ။ ၵူၺ်းၵႃႈ ယေႃးၵႃႇၵိလေႇသႃႇဝႃႈၼႆႉ ပေႃးႁဝ်းဢမ်ႇယႃမၼ်းဢမ်ႇႁၢႆၼႆႉ ယႃ ၶႂ်ႈယႃၵေႃႈ ၵႃႈတေလႆႈယႃ။ ၵွပ်ႈပိူဝ်ႈၼၼ် ပေႃးဢမ်ႇယႃမၼ်းဢမ်ႇႁၢႆဝႃႈ ယေႃးၵႃႇၵိလေႇသႃႇၼႆႉ။ ၵွပ်ႈပိူဝ်ႈၼၼ် ႁဝ်းမႃးၵျၢင်ႉတိုဝ်းၵမ် ၽွင်းယၢမ်းမိူဝ်ႈလဵဝ်ၼႆႉ ပွင်ႇဝႃႈ ႁဝ်းမႃးယႃၵိလေႇသႃႇ ဢဝ်ယႃႈယႃဢမ်ႇတၢႆ ဢဝ်ယႃႈယႃဢမတ ယႃႈယႃတီႈဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼၼ်ႉ။ ပေႃးႁဝ်းလႆႈယဝ်ႉ ႁဝ်းတေလႆႈယႃဢမတ ဢမတၼႆႉ ဢမ်ႇၵိူတ်ႇထဝ်ႈပဵၼ်တၢႆ။ ၵွပ်ႈပိူဝ်ႈၼၼ်လႄႈ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈၽႆး ဝူၼ်ႉ ဢၼ်ႁဝ်းႁၼ်လႄႈ ဢၼ်ႁဝ်းဝူၼ်ႉၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ယဵၼ်း တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တူဝ်သူမႃး ၸဝ်ႈဢရိယႃႇပႅတ်ႇၸဝ်ႈ ၵူႈၸဝ်ႈၸဝ်ႈၶႃႈ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ။ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ဢရိယႃႇၸဝ်ႈ ပူတ်းပွႆႇဝၢင်း ၶၢင်ႉပၼ် ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ႁဵတ်းပိတ်ႉ ပိတ်ႉမႃးတီႈ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ် ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ႁဵတ်းပိတ်ႉ ပိတ်ႉမႃးတီႈ တူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတၢပ်ႈမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတၢပ်ႈမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇ